ယႂ်ႇ ႁေႃလိၵ်ႈႁေႃယႂ်ႇ ပေႃႇမႂ်ႇမႂ်ႇၶမ်းၸဝ်ႈ ၸွင်ႇလႆႈမီးၶွတ်ႇပဵၼ်ႁႅင်းၼေႃႈ သူပွင်လီ မိူဝ်ႈၼႆႉၼွင်ႉၵူႈလွင်ႈၵူႈမဵဝ်းယူႇ ႁဵတ်းတီႈပၢင်ၵႄႈပွႆးလူင် ၽႂ်ၵူႈၸုမ်းႁၵ်ႉၸုမ်းသွင်ၼႆၼႃႇၼႃႇ။ သင်ဝႃႈၼႆၵူၼ်းၼေႃႈ ၶဝ်ပဵၼ်ပီၵွၼ်ႇငိုၼ်း တီႈမၢၼ်ႈယႃႈဝႃႈ 15 ပီၶူပ်ႇ ၶဝ်ႈႁူင်းၼႆႉ ဢမ်ႇလွတ်ႈလႅဝ်ပေႃးၼႆၶႃႈၼေႃႈဝႃႈ ၽႂ်ၵူႈဢွၼ်ၸိုင် ႁႂ်ႈပေႃးလႆႈမိူဝ်းသူႇပွင်ႁွင်ႈ တူၵ်းပွင်ထွင်မႃးလူး။ သင်ဝႃႈတီႈမၼ်းပိင်ႇၼွင်ႉၵူႈတီႈ တီႈၵူႈဢိူင်ႇဢိူင်ႇ ၼေႃႈၵူႈၼႄႇၵူႈၵႄႈၵူႈၶႂၢင်လႄႈ သူႇပွင်ထွင်ႁွတ်ႈၼႂ်းတုၵ်ႉမႃး တူၺ်းလူးပီႈၸဝ်ႈႁဝ်းၶႃႈ မိူင်းသဵဝ်ႈၶမ်းၼႆႉ မၼ်းႁၢင်ႈပျေႃႇၼႃႇ မိူင်းၵေႃႈပဵၼ်ဝႆႉမိူင်းသထေး ပိၵ်ႉၸေးလူၼ်ႉလိုၼ်းလိူင် မိူင်းၸဝ်ႈငိုၼ်းလူင် မိူင်းၸဝ်ႈငိုၼ်းလူင်ၼႆၼေႃႈၼေႃႈ။ သင်ဝႃႈၵမ်းၼႆႉ ၶႃႈတေမႃး ၵႂၢမ်းဝူင်ႈမင်ႇၵလႃႇ ၶႃႈတေၶႆႈၵႂႃႇပုၼ်ႈတႃႇ ၸဝ်ႈပဵၼ်ၸဝ်ႈၶဝ်ၶႃႈၼေႃႈ ဢၼ်လႆႈမႃးသူႇပွင်တီႈပၢင်ပွႆးလူး။ သင်ဝႃႈၼႆၵူၼ်းၼေႃႈ တီႈမၼ်းသင်ႇၶႃႇဢရိယႃႇၼွႆႉ ၶမ်းၸဝ်ႈၼင်ႈဝတ်ႉၼင်ႈၵျွင်း ၸွင်ႇထီးၵိင်ႇငမ်း ၸွင်ႇၶမ်းသုမ်ႇမီးဝႆႉၼိူဝ်ၵျွင်း ၽွင်းၼႆႉမၼ်းႁၢင်ႈသေၶႃႈ သီႇသၼႃႇ ၶမ်းၸဝ်ႈပဵၼ်ၸဝ်ႈၵေႃႈ မၼ်းသိုပ်ႇၼႅၼ်ႈၼႃႇၼွႆႉ ႁႂ်ႈဝႃႈ ဢွၼ်သူႇပွင်ၼႆႉ ၼွင်ႉၵူႈႁေႃၵူႈႁိူၼ်း လႆႈမႃးသူႇပွင် ႁႂ်ႈပေႃးလႆႈပဵၼ်ယိူင်ႈပွႆးလူင် ၽႂ်ၵူႈၸုမ်းႁၵ်ႉၸုမ်းသူင်ၼႆၼေႃႈၼေႃႈ။ သင်ဝႃႈၼႆၵေႃႈ တူၺ်းၵူၼ်းၶႃႈလူးၼေႃႈ ပီၵွၼ်ႇငိုၼ်းၼႆႉ ပီၶူပ်ႇၶဝ်ႈႁူင်းၼႆႉ ဢမ်ႇလွတ်ႈလႅဝ်ၼေႃႈ မိူဝ်ႈလႂ်ယဝ်ႉၼေႃႈဝႃႈ တေလႆႈၶႃႈတီႈပၢင်ပွႆးလူး။ သင်ဝႃႈတီႈ ၵူႈပီၵူႈလိူၼ်ၵူႈပီ ပူၼ်ႉမႃးၵေႃႈဝႃႈ ဢမ်ႇယၢမ်ႈသူႇပွင် ဢမ်ႇယၢမ်ႈႁဵတ်းယိူင်ႈပွႆးလူင်ၼေႃႈ ပီၼႆႉ ၽႂ်ၵေႃႈသူမ်သူင် ထိုင်ႁႂ်ႈပေႃးလႆႈတုၵ်ႉပွင်ထွင်မႃးလူး။ သင်ဝႃႈ ၸွင်ႇဢၼ်ၸူးပွင်ၵမ်တိမ် ႁိူၼ်းလိၵ်ႈႁိူၼ်းယႂ်ႇ ႁေႃလိၵ်ႈႁေႃယႂ်ႇ ပေႃးမႂ်ႇမႂ်ႇ ၶမ်းၸဝ်ႈဢွၼ်မႃးတူၺ်းလူး ၽႂ်ၵေႃႈမၼ်းႁၢင်ႈသူမ်ပုတ်ႈၼႅၼ်ႈၼႃႇ သီႇသၼႃႇ လူမ်းယၵ်ႉလူမ်းသႃႇ သီႇသၼႃႇ ဢွၼ်တွၼ်ႈဢဝ် မႄႈၸၢတ်ႈမႄႈသႅင်ၶဝ် ၵူႈၸုမ်းယုမ်ႇၸုမ်းၶေႃၼႆၼေႃႈၼေႃႈ။ သင်ဝႃႈၼႆၵူၼ်းၼေႃႈ ဢမ်ႇၸႃႉတီႈၶႃႈၼေႃႈ တီႈမၼ်းသင်ႇၶႃႇ ဢရိယႃႇၼွႆႉ ၶမ်းၸဝ်ႈပဵၼ်ၸဝ်ႈၶႃႈ ၵူႈၵၢၼ်ၵၢၼ် ၵူႈၵျွင်းႁေႃၶႃႈၼေႃႈ တီႈၼိူဝ်သီႇမိူင်းသဵဝ်ႈၶမ်းၼႆႉ ၽီၵၼ်ၵၢင် ၵူႈၶုၼ်ၵူႈၼၢင်းၼၢင်းၶႃႈ တီႈသူလူး။ သင်ဝႃႈၼႆၵူၼ်းၼေႃႈ တီႈမၼ်းသင်ႇၶႃႇ ဢရိယႃႇၼွႆႉ ၶမ်းၸဝ်ႈႁေႃလူမ်း လူမ်းမႆႈၽႃႈၵၼ် ၼင်ႈဝတ်ႉၼင်ႈၵျွင်း ၸွင်ႇထီးၵိင်ႇငမ်း ၸွင်ႇၶမ်းသုမ်ႇလိူဝ်ၶီႈသိၵ်ႈႁေႃ ဢၼ်ၼႆႉ ၼၢင်းၶႃႈၼႆႉၵေႃႈ ယွၼ်းတွၼ်းၵႂၢမ်းႁၵ်ႉ ယွၼ်းတၵ်ႉၵႂၢမ်းတေႃႇထွမ်ႇ ၸေႃႇပျေႃႇ ၶမ်းၸဝ်ႈမီးမုၼ်ၼေႃႈ ၶမ်းၸဝ်ႈမီးမုၼ်ၼႆၼေႃႈၼေႃႈ။ သင်ဝႃႈၵမ်းၼႆႉၼေႃႈ ၶႃႈတေတၵ်ႉၵႂႃႇ သေမၼ်းၸဝ်ႈၵထႃႉ တီႈမၼ်းႁူဝ်ၵၢင်ႁၢင်ႈ ၵႄႇၼႄပႅင်သႅင်ယႃႈ ႁူဝ်မၢဝ်ႇႁွင်ႉမၢဝ်ႇ ၸဝ်ႈႁဝ်းၶဝ်ၶႃႈၼေႃႈဝႃႈ ပဵၼ်ၽူႈၼင်ႈလုမ်းၵူႈၸုမ်းၶီႈႁေႃမိူင်းၼေႃႈ။ သင်ဝႃႈၵမ်းၼႆႉ ၶႃႈတေတၵ်ႉၵႂႃႇ တီႈမၼ်းၸဝ်ႈၵထႃႉ တီႈမၼ်းႁူဝ်ၵၢင်ႁၢင်ႈ ၵႄႇၼႄပႅင်သႅင်ယႃႈ ႁူဝ်မၢဝ်ႇႁွင်ႉပၢဝ်ႇ တီႈၼႂ်းဝၢၼ်ႈၼိုင်ႈ ၸိုဝ်ႈၸဝ်ႈၼႂ်းၼႃး ၼႂ်းတီႈမိူင်းသဵဝ်ႈၶမ်းၼႆႉၼေႃႈ ၸဝ်ႈမိူၼ်ႁၢင်ႈပျေႃႇၼႃႇ ၼေႃႈ ယၵ်ႉတူၺ်းၵႂႃႇၽၢႆႇလႄႈ ၵူႈၸုမ်းယုမ်ႇၸုမ်းၶူဝ် ၽႂ်ၵူႈၸုမ်းသူင်ၼႆၼေႃႈၼေႃႈ။ ဢေႃႈ တီႈၶႃႈၼေႃႈ တီႈၶႃႈ ဢမ်ႇၸႂ်ႈတီႈၶႃႈ မိူဝ်ႈဢွၼ်ၶႃႈ သိမ်းၼႆႉ ယွၼ်းပဵၼ်မွၵ်ႇယႃႈ မိူဝ်ႈဢွၼ်ႁၼ်ယူႇၶႃႈ ယွၼ်းပဵၼ်မွၵ်ႇလူင် ဢၼ်ပၢၼ်ၵၢၼ်ႁဵဝ်ႈမေႃႈၼေႃႈ ပၢၼ်ၵၢၼ်ႁဵဝ်ႈမေႃႈ။ ၼႆႉၼႆႉ ဢမ်ႇၸႂ်ႈတီႈၶႃႈၼေႃႈ ၶမ်ႈၼႆႉ မိူဝ်ႈဢွၼ်ၶႃႈ ၼေႃႈ တိတ်းထၢၼ်ႇတိူင်း ယၢမ်းၶမ်ႈၶိုၼ်းၼႆၼေႃႈ။ ၼၢင်းၶႃႈယွၼ်းတိတ်းထၢၼ်ႇတိူင်း ယၢမ်းၶမ်ႈၶိုၼ်းၼႆၼေႃႈ သၢဝ်ၼေႃႈ သၢဝ်ၼေႃႈ။ ၼႆႉၼႆႉ ဢမ်ႇၸႂ်ႈတီႈၶႃႈၼေႃႈ တီႈမၼ်းသင်ႇၶႃႈတေႃႇၶမ်းသၢဝ်ၶႃႈၼေႃႈ တီႈလူႇႁေႃသႅင် ပုၵ်းတမ်းႁေႃၶမ်း ပုၵ်းထီးတဵဝ်ၶႃႈၸဝ်ႈ ၸဝ်ႈမီးသီၸွင်ႇၶမ်း တီႈငမ်းၸွင်ႇၶမ်း သုမ်ႇမႆႈတဵၵ်းၵျွင်း ဝိႁၢၼ်လူင် ၽုင်းၵၢင်မီးသိၼ်ၼေႃႈ ၽုင်းၵၢင်မီးသိၼ်ၶႃႈၼေႃႈ။ ယၢမ်းမိူဝ်ႈဢၼ်သၢဝ်ၶႃႈၵိၼ်ၵူႈတွၼ်း မိူဝ်ႈဢၼ်ၸဝ်ႈသုင်ၵေႃႈ ၸိုင်ႁႂ်ႈပူႇလီ ၵိၼ်လွတ်ႈၽီလိၵ်ႈဢီႈၶႃႈသူ တႅင်ႇပီၶႃႈမွၼ်းၶႃႈ။ ၼႆႉၼႆႉ ဢမ်ႇၸႂ်ႈတီႈၶႃႈၼေႃႈ ၸဝ်ႈပဵၼ်ၸဝ်ႈၶႃႈၼေႃႈ သင်ၶႃႈ ဢရိယႃႇၼွႆႉ ၸဝ်ႈၶႃႈ တီႈဢိူင်ႇတီႈဝဵင်း သဵဝ်ႈၶမ်းၼႆႉ ၵူႈၵၢၼ်ၵူႈၵျွင်း ၸဝ်ႈပဵၼ်ၸဝ်ႈၶႃႈၼေႃႈ ႁွၼ်ႇၵႂၢမ်းၶႆႈၼေႃႈ တွင်းႁွၼ်ႇၵႂၢမ်းၶိုၼ်ႈ ၸွင်ႇလီယူႇသိုဝ်ႈသိုဝ်ႈ သႃႇယႃႇပျေႃႇၸႂ်ၵေႃႈသင်လႃႇ။ ဢူၺ်းၼေႃႈ ၶမ်းၸဝ်ႈပဵၼ်ၸဝ်ႈၶႃႈ ၸဝ်ႈပႆႁူမ်ႈပႃး ၸဝ်ႈမုၼ်ၸဝ်ႈၸၢင်ႈ ၵွၼ်ႇၼေႃႈ ႁူမ်ႈပႃးထႅင်ႈမၼ်းၸဝ်ႈသၢင်ႈၼေႃႈ ၵူႈပီဢွၼ်ႇ ၶမ်းၸဝ်ႈၶႃႈၼေႃႈ ဢုပ်ႇထိင်းၵိၼ်ငမ်းသွင်ၶမ်း လႄႈသွၼ်ၵႃႈၵီႈၵႃႈၶူၺ်ၼမ်ႁေႃႈ တီႈၼႂ်းတႂ်ႈၵျွင်းဝိႁၢၼ်လူင် ၽုင်းၵၢင်မီးသိၼ်ၼေႃႈ ၽုင်းၵၢင်မီးသိၼ်ၼေႃႈ ဢေႈၼေႃႈ ဢေႈၼေႃႈ။ ၼႆႉၼႆႉ ဢမ်ႇၸႂ်ႈတီႈၶႃႈၼေႃႈ ၶႃႈမၼ်းတွၼ်းၶိုၼ်ႈၼႆႉ ၸဝ်ႈပဵၼ်ၸဝ်ႈၶႃႈၼေႃႈ ၸဵမ်မၼ်းတႃႇလီဢၼွႆႉ မႅၼ်ႈၶမ်းၸဝ်ႈၶႃႈ ၸဵမ်ၵူႈႁေႃၵူႈႁိူၼ်း တီႈဝဵင်းသဵဝ်ႈၶမ်းၼမ်ႉလမ် ထီႇပိူဝ်ႇၸဝ်ႈၵႅၼ်ႇႁၢင်ႈပျေႃႇၼႃႇ လဵၵ်ႉဝႃႈသီႇသဵင် ပဵၼ်ၼႃႈမိူင်းၽႃႉၵႅၼ်ႇဝႆႉ တႃႇလႆႈယၵ်ႉၶျွင်ၽၢႆႇလႆႈၵူႈၵႅၼ်ႇမူၼ်ႈ မၼ်းႁၢင်ႈပျေႃႇၼႃႈမိူင်းသဵဝ်ႈၶမ်းၽွင်ၼေႃႈ မိူင်းသဵဝ်ႈၶမ်းၽွင်ၼေႃႈ။ ၼေႃႈ ဢီႈလီမူၼ်ႈသိူဝ်း တႄႉတီႈၶႃႈၼေႃႈ တီႈဝၢၼ်ႈၵူႈၵႂၢင်ႈ တီႈၵျွင်းၵူႈႁိူင်း တီႈမိူင်းၵူႈမိူင်း သထေးပိၵ်ႉသေ လုၼ်ႉလိူၼ်ႈလႃႈ လိူင်ႇသေပိူၼ်ႈၼႃႈတၢင်းမိူင်း။ ၼႆႉၼႆႉ မိူင်းသဵဝ်ႈၶမ်း ၸဝ်ႈပဵၼ်ၸဝ်ႈၶႃႈၼႆႉၼေႃႈ ၶဝ်ပဵၼ်မိူင်းဢၼ်ႁူႉၵိၼ်ႁူႉလူႇ ပူႇၸေႃႇၵႃႇသႃႇ ပႃႇၼႃႇမႃး မုၵ်ႉမွႆးတႄႉတႄႉၶႃႈဝႃႈၼေႃႈ။ မိူင်းၸိုင်ႈတႆးၵဝ်ႁႆႈၼွႆႉ မီးဝႆႉႁေႃၶမ်း။ မိူင်းသဵဝ်ႈၶမ်းၼႆႉ လီမူၼ်ႈသိူဝ်းတႄႉ မိူင်းသဵဝ်ႈၶမ်းၼႆႉ လီယွင်ႈယေႃး ၵူႈႁေႃၵူႈႁိူၼ်းတႄႉၼေႃႈဢေႈ။ လွမ်ယၵ်ႉတႄႉ တီႈမဵဝ်းတီႈဝဵင်း တီႈဝၢၼ်ႈတီႈမိူင်းၵေႃႈ မၼ်းႁၢင်ႈပျေႃႇၼႃႇ မၼ်းႁၢင်ႈပျေႃႇသႃႇတွၼ်း တီႈမိူင်းၵၢင်ၼေႃႈ။ မိူင်းသဵဝ်ႈၶမ်းၼႆႉ မၼ်းႁၢင်ႈပျေႃႇၼႃႇ ပေႃးထၢၼ်ႇၼႂ်းမဵဝ်းႁေႃ တီႈၸဝ်ႈၸဝ်ႈၼေႃႈ။ ၼႆႉတႄႉ တူၺ်းၵွၼ်ႇၶႃႈလူးၼေႃႈ ပီႈၼွင်ႉႁဝ်းၶႃႈ မိူင်းသဵဝ်ႈၶမ်းၼႆႉၼေႃႈ ၶဝ်ပဵၼ်မိူင်းဢၼ်ႁူႉၵိၼ်ႁူႉလူႇ ၵူႈသူႈၵူႈယႂ်ႇတႄႉတႄႉၶႃႈ။ မိူင်းၽြႃးတြႃးသင်ႇၶႃႈ တေႃႇၶမ်းၸဝ်ႈပဵၼ်ၸဝ်ႈတႄႉတႄႉၶႃႈၼေႃႈ။ ပေႃးလႆႈႁဵတ်းယၢင်ႇပေႃးယၢင်ႇလၢမ်း ၽိတ်းပႃးပီႈၼွင်ႉႁဝ်း ၵူႈဢိူင်ႇဢိူင်ႇမႃး ၶဝ်ႈပွႆႇလူင်မႃး ၶဝ်ႈပွႆႇလူင်ဢိူဝ်ႈၼေႃႈ။ ၽႂ်ၵေႃႈ သူင်ၵဵတ်ႇ သူင်ၵဵတ်ႇ လီတႄႉတႄႉၶႃႈလူး မိူင်းသဵဝ်ႈၶမ်းၼႆႉ ၽႂ်ၵေႃႈ ဢွၼ်ၽွမ်ႉ ဢွၼ်ၽွမ်ႉမႃးလူး သႃႇယေႃး သႃႇယေႃး။ ၸဝ်ႈတင်းသဵင်ႈ ၸဵမ်ၸဝ်ႈလူင်ၵၢင်လူင် ၵေႇသမၼီႇ ၶဝ်ၸဝ်ႈတင်းသဵင်ႈ ၼေႃႈ ၸိူဝ်းၸၼ်ႉသူႇပွင် ႁူမ်ႈလွင်ႈႁူမ်ႈဢဝ် ႁူမ်ႈၵွင်ႁူမ်ႈၵျွင်း မိူဝ်ႈၽွင်းၼႆႉ ပေႃးလႆႈမီးၶဝ်ႈငိုၼ်းၶဝ်ႈၶမ်း ၶပ်ႉတင်ႈသီႇပႃႇလမ်ႇ ၼေႃႈ ႁၵ်ႉၸူမ်းသူင်ၼေႃႈ ၽႂ်ႁၵ်ႉၸူမ်းသူင်တႄႉၼေႃႈ ဢူၺ်းၼေႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်တင်းမူတ်းတင်းသဵင်ႈ ပီႈမၼ်းပီႈၼွင်ႉတင်းမူတ်းတင်းသဵင်ႈ ၼႂ်းတီႈႁေႃၵူႈႁိူၼ်း ၵူႈဢိူင်ႇၵူႈယွင်ႈၶႃႈ ၸိူဝ်းလႆႈသူႇပွင်ၵၼ် ဢိၵ်ႇတင်းပီႈၼွင်ႉလႃႈသဵဝ်ႈၶဝ် တင်းမူတ်းတင်းသဵင်ႈ ပီႈမၼ်းၸဝ်ႈသင်ႇၶႃႇၶဝ် တင်းၵူႈၵၢၼ်ၵူႈၵျွင်းၼေႃႈ ၸိူဝ်းလႆႈသူႇပွင်လႆႈ မီးၶဝ်ႈဢမ်ႇႁၵ်ႉၵိၼ် မီးငိုၼ်းဢမ်ႇႁၵ်ႉၸၢႆႇ ယွၼ်းႁႂ်ႈလႆႈပဵၼ်ၵူႈၵႆႇ ႁွတ်ႈထိုင်မိူင်းၶမ်းႁႃၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ၶႃႈၶဝ်ယွၼ်းသူးပၼ် ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈႁေႃၵူႈႁိူၼ်း ၵူႈၵေႃႉၵူႈၵူၼ်းသေၵမ်း တင်းမူတ်းတင်းသဵင်ႈ မႂ်ႇသုင်တင်းသဵင်ႈၶႃႈ။ ပိုၼ်ဢမ်ႇၶႂ်ႈထွမ်ႇ ယႃႇပေလၢတ်ႈၶိူဝ်းထမ်း မီးငိုၼ်းမီးၶမ်း ယႃႇဢဝ်ၽင်ၼႂ်းၵူမ်ႈၶီႈမႃႉ မီးၼမ်ႉသႃႇ ယႃႇပေသူၺ်ႇႁူၼ်တႃၵႂၢႆး မီးလုၵ်ႈယိင်းလုၵ်ႈၸၢႆး ယႃႇပၼ်လဵၼ်ႈလဝ်ႈလဵၼ်ႈယႃႈ တေဝႃႈႁင်းပိူၼ်ႈ ႁႂ်ႈဝူၼ်ႉမႃးတူဝ် တေၶူဝ်ႁႂ်ႈလူႁၢင်ႈၽၢင်တူဝ်ၸဝ်ႈၵဝ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ပၸွမ်းၸွႆႈၵၼ် သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈထွမ်ႇယိၼ်း ၸၢတ်ႈသႅင်တႆး ၸွႆႈၵၼ်ထွမ်ႇ ၸွႆႈၵၼ်ယိၼ်း ၸွႆႈၵၼ်လူ ၸွႆႈၵၼ်တူၺ်း ၸွႆႈၵၼ်ယၵ်ႉတူၺ်း သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ပဵၼ်ပီႇၸေႇ ဢယေးယႂ်ႇ ၶွင်ၶိူဝ်းတႆးႁဝ်း မိူၼ်ၼင်ႇၵၼ်ၶႃႈ။ လွင်ႈၸၢတ်ႈသႅင်တႆးႁဝ်းၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵၢင်လဝ်ႈ မိူင်းၵၢင်မိူင်းၵူၼ်း။ သၢင်ႈလွႆငိုၼ်း။ လူင်းလႄႇၵႄႈမႄႈၼမ်ႉသီႇတႃႇ ၼွင်ယိၼ်းတိုၼ်ႇမုၼ်း။ ႁဵၼ်းပေႃးလၢၼ်ပျၢၼ်ႁၢၼ်ဢွၼ်ႇ တီႈႁၢင်ႈႁိူၼ်းႁေႃ တီႈႁၢင်ႈႁိူၼ်းႁေႃၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ တႃႇဝုၼ်ပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး တေလႆႈၸွႆႈၵၼ်မႃး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၵ်ႉ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈၵႂၢမ်း ပေႃႈၵႂၢမ်း မႄႈၵႂၢမ်း ဢေႃႈၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၵ်ႉ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၶႃႈၼေႃႈ။ ယွၼ်းၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင် တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼိူဝ် တၢင်းၼႃႈၾဵတ်ႉပုၵ်ႉ တီႈလႆႈသိုပ်ႇသျႄး သိုပ်ႇထွၼ်ဝိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈလႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉ လႆႈထူပ်း လႆႈထိုၵ်း လႆႈၺႃး လႆႈမီးတၢင်းၵျူဝ်းၸႃး ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈပျႃးၼႄပၼ်ၵၼ်သေလႄႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး ၵၢပ်ႈပၢၼ်ပဵၼ်ၵူၼ်း ႁႂ်ႈလႆႈသိူဝ်းလူၼ်ႉမူၼ်ႈပျေႃႇ ႁႂ်ႈလႆႈၵျေႃႇတႄႇဢဝ်ၸၢတ်ႈၼႆႉ ပိတ်ႉၸုပၼ်ႇလႄႈဢၼႃႇၵၢတ်ႈ ၶႅၼ်းတေႃႈၸွႆႈၵၼ်ဢုပ်ႇလၢတ်ႈ ၽႃႇသႃႇပေႃႈ ၽႃႇသႃႇမႄႈ ၼမ်ႉၵႂၢမ်းၶွင်ပေႃႈၶွင်မႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းယဵၼ်ငႄႈ ယူႇၼႂ်းၵႄႈၵၢင်ၵမ်ႇၽႃႇ တေလီၵျႃႉ တေလီၼႃႇ တႃႇပီႈၼွင်ႉတႆးႁဝ်း ဢမ်ႇပဵၼ်ၵူၼ်းမိူၵ်ႈၵူၼ်းလိူင်ႇ ဢမ်ႇလႆႈမၢပ်ႇ ဢမ်ႇလႆႈမႂ် ဢမ်ႇလႆႈငိၼ်းဢဝ်ၶွင်ၽႂ်လႂ် ၵႄႈၵၢင်ၸႂ်မၵ်းမၼ်ႈမၼ်ႈၵိုမ်း ယူႇၼႂ်းၶေႃႈပိၼ်ႇၸသီႇလႁႃႈပႃးလႄႈ ဢမ်ႇၽိတ်းပိူင်ႈႁိုင်ၵိုင်ႇ ၼႂ်းမၢႆမီႈဝၢၼ်ႈမိူင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ လႆႈထွမ်ႇယိၼ်းလူတူၺ်း လွင်ႈၸၢတ်ႈသႅင်တႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းၶႃႈဢေႃႈၼေႃႈ။ ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်းၸႃႉလႆႈႁူပ်ႉထူပ်း ၽွၼ်းလီၽွၼ်းၵျႃႉ လႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူႈၵၢႆႇတႆႈ ပူႇၸေႃႇၶွင်တႄႉတႄႉ မႃးၵူႈၵၢႆႇတႆႈ ၵူႈပၢတ်ႈပၢတ်ႈ။ ဢူဝ်း မိူဝ်ႈၼႆႉၵေႃႈ လႆႈလၢတ်ႈၵႂၢမ်းမိူၼ်ၼင်ႇသထေးလႆႈဢေႃႈ ပေႃႈၸေးလေး။ မိူဝ်ႈၼႆႉလႆႈၵျၢပ်ႈမေႃႈ မိူဝ်ႈၼႆႉလႆႈၵျၢပ်ႈၶႂၢႆးၶႃႈ မိူဝ်ႈၼႆႉလႆႈၶႂၢႆးလဵဝ်ၶႃႈ မိူဝ်ႈၼႆႉတေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်းယဝ်ႉၶႃႈ။ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတၢင်းမိူင်းတႆးမိူင်းထႆးၵေႃႈယဝ်ႉ ဢမ်ႇဝႃႈၵဵင်းမႆႇၵဵင်းႁၢႆး ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉမိူင်းၽၢင် မႄႈဢၢႆႇ တႃႈတွၼ်း ပီႈၼွင်ႉတၢင်းဝဵင်းႁဵင်ပဵင်းလူင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉမိူဝ်းလႄႇဝဵင်းၵဵင်းမႆႇၵၼ် ပီႈၼွင်ႉတၢင်းလမ်းပုၼ်း ပီႈၼွင်ႉလမ်းပၢင်း ပီႈၼွင်ႉမိူင်းၵွၵ်ႇ ပီႈၼွင်ႉရယွင်း ၸႃႉၸိူဝ်းၼႆႉ ပီႈၼွင်ႉတၢင်းမႄႈႁွင်ႈသွၼ်ၼေႃႈ တေလႆႈၸူၵ်ႈလႆႈလၢပ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ တၢင်းမၵ်းမၼ်ႈမၼ်ႈၵိုမ်းႁဝ်း တၢင်းယုမ်ႇယမ်ၼပ်ႉယမ်ၵူဝ်းၵွႆႇႁဝ်း ႁဝ်းပွင်ႇၸႅင်ႈလႅင်းလီ ၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ၵျၢင်ႉၵမ်လီ မၵ်းမၼ်ႈမၼ်ႈၵိုမ်းသေလႄႈ လႆႈၶဝ်ႈထိုင်တၢင်းပတိဝေႇတသႃႇသၼႃႇ လႆႈတဵတ်ႈယဵၼ်ပၢၼ်ပဵၼ်ၵူၼ်း ဢမ်ႇမီးၽေးၶဵၼ်ဢၼ်ႇတရႄႇ ဢမ်ႇဝႃႈၽေးၵႂၢတ်ႇ ၽေးမႃႉ ၽေးၵႃႉ ၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႇတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိမ်လူင်ၵေႃႈယဝ်ႉ ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်း ၼင်ႇတီႈလႆႈမွၵ်ႇလၢတ်ႈၼႄပၼ်ဝႃႈ ပေႃးပီႈၼွင်ႉတႆးႁဝ်း ပွင်ႇၸႂ်ၼႂ်းပိတ်ႉၸေးတင်းသီႇ ၵေႃႈတေပဵၼ်ၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပိတ်ႉၸေးတင်းသီႇ လွင်ႈၵိၼ် လွင်ႈၼုင်ႈ လွင်ႈဝႆဝႃႈ ၵဵဝ်ႇလူၺ်ႈလွင်ႈတီႈယူႇတီႈၵိၼ်တီႈသဝ်းဝႃႈ ၵဵဝ်ႇလူၺ်ႈလွင်ႈယႃႈ တႃႇတီႈတေလူလွမ်လုမ်းလႃး ၼႂ်းပၢၼ်ပဵၼ်ၵူၼ်း ပေႃးႁဝ်းဢမ်ႇယူႇလီယဝ်ႉ တေလူလွမ်လုမ်းလႃးတူဝ်ၸဝ်ႈၵဝ်ႇၼင်ႇႁိုဝ် ႁဝ်းတေႁႄႉၵင်ႈၼင်ႇႁိုဝ် ဢမ်ႇႁႂ်ႈႁဝ်းလႆႈပဵၼ်ၵူၼ်းပဵၼ်ယေႃးၵႃႇ ဢမ်ႇႁႂ်ႈႁဝ်းၶႃႈလႆႈၸပ်းယေႃးၵႃႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၼၼ်ႉပိူၼ်ႈႁွင်ႉဝႃႈ ပဵၼ်ပိတ်ႉၸေးဢယေးယႂ်ႇ ၼႂ်းပၢၼ်ပဵၼ်ၵူၼ်း။ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၵေႃႈယဝ်ႉ ပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင်ႇၵေႃႈယဝ်ႉ ၸႃႉၸိူဝ်းၼႆႉ ပဵၼ်ဢႃႇႁႃႇရတၢင်းႁူ ဢႃႇႁႃႇရတၢင်းတႃ။ ပၢၼ်ပဵၼ်ၵူၼ်းႁဝ်း ပေႃးႁဝ်းလႆႈထွမ်ႇလႆႈယိၼ်း ၵႂၢမ်းမူၼ်ႈၵႂၢမ်းပျေႃႇ ဢမ်ႇဝႃႈၵႂၢမ်းတႆးပၢၼ်ၵဝ်ႇ ၵႂၢမ်းတႆးပၢၼ်မႂ်ႇ ဝေႃးႁႃႇရ ၵႂၢမ်းၵပျႃႇ ၵႂၢမ်းဝွၵ်ႈဝၢၵ်ႈ ၵႂၢမ်းဢုပ်ႇမူၼ်ႈဢုပ်ႇပျေႃႇတေႃႇၵၼ်ၵေႃႈယဝ်ႉ သူပ်းမေႃဢႃႇၼႃႇ မေႃယုမ်ႉမေႃဢေႃးမေႃၶႃးတေႃႇၵၼ်ၵေႃႈယဝ်ႉ ဢၼ်ၼႆႉ ၽႂ်လႆႈထွမ်ႇလႆႈယိၼ်းယဝ်ႉ မၼ်းပဵၼ်ဢႃႇႁႃႇရတၢင်းႁူႁဝ်းလူး။ မိူၼ်ၼင်ႇပေႃႈမႄႈႁဝ်း လၢတ်ႈတေႃႇလီတေႃႇလုၵ်ႈတေႃႇလၢင်း လုၵ်ႈလၢင်းလၢတ်ႈလီတေႃႇပေႃႈတေႃႇမႄႈ ပေႃႈမႄႈၵေႃႈ ၸူမ်းသိူဝ်းၸႂ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢႃႇႁႃႇရတၢင်းႁူ ဢႃႇႁႃႇရတၢင်းတႃ လႆႈယၵ်ႉတူၺ်းၵူၼ်းႁၢင်ႈလီၵူၼ်းလဝ်းဝႃႈ လႆႈယၵ်ႉတူၺ်းဢႃႇႁႃႇရတၢင်းၵိၼ် တီႈမၼ်းလီၵိၼ်ဝႃႈ ၵိၼ်ယဝ်ႉ မၼ်းႁဵတ်းႁႂ်ႈႁဝ်းၵိၼ်ၶဝ်ႈဝၢၼ်ဝႃႈ ၸႃႉၸိူဝ်းၼႆႉ ႁဝ်းလႆႈယၵ်ႉတူၺ်း လွင်ႈၵျွၵ်ႉလွင်ႈၵႃႈ ပဵၼ်ၽိင်ႈထုင်းပၢႆးမွၼ်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ လွင်ႈၵႃႈၼူၵ်ႉၵႃႈတူဝ်ၵေႃႈယဝ်ႉ ၵႂႃႇပွႆးၵႂႃႇလမ်း လႆႈႁၼ်ပိူၼ်ႈႁဵတ်းႁၢင်ႈၶိူင်ႈႁၢင်ႈလီလႅပ်ႈလဝ်းၵေႃႈယဝ်ႉ ၼႆႉပဵၼ်ဢႃႇႁႃႇရတၢင်းတႃပၢၼ်ပဵၼ်ၵူၼ်းလူး။ ႁဝ်းလႆႈယုမ်ႉယုမ်ႉယၢႆႈယၢႆႈ ဢမ်ႇလီလုၵ်ႉ ဢမ်ႇလီလႆႈလီၵူဝ်လီပၢႆႈ ဢမ်ႇလီလႆႈတႅၵ်ႇယၢႆႈၵၼ်လူး။ ပေႃးၸိူင်ႉၼင်ႇၼၼ် ပၢႆးမွၼ်းၶိူဝ်းတႆးႁဝ်း မီးတင်းၼမ်ၼေႃႈ ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးလႄႈ ၸူမ်းသိူဝ်းၸွမ်း ဝၼ်းမိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈၼႆလႄႈ လႆႈတေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၶႃႈ။ ပၢႆးပေႃးလႆႈတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 5 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ႁႃႈလွင်ႈ 12 ၶမ်ႈ။ ဝၼ်းမိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ဝၼ်းမိူဝ်ႈၼႆႉၶႃႈ။ ယဝ်ႉၵေႃႈ ပၢႆပေႃးလိူၼ်ႁႃႈ ပဵၼ်လိူၼ်ၵိၵ်ႉ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေၵႂႃႇလပ်းၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 7 တေပဵၼ်လိူၼ်ႁႃႈလပ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ်လပ်းဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ပိူၼ်ႈလႄႇၵၼ်တီႈၸႃႉ ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ပဵၼ်ဝၼ်းပဵၼ်ဝူင်ႈ ပဵၼ်ၶိင်ႇၼႃႇလီႇ ၵွင်မွင်းယၢမ်း ဢွၼ်တၢင်းသုတ်း ပိူၼ်ႈလႄႇၵၼ်တီႈၸႃႉ ႁဵတ်းႁႅၵ်ႈလႃးလႃး။ မိူၼ်ၼင်ႇတီႈၸႃႉ ပုၵ်းႁိူၼ်းမႂ်ႇဝႃႈ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး ၵေႃႇတင်ႈပုၵ်းတင်ႈ တင်းမၢၵ်ႇမီးၸီးပွႆးယေး လုၵ်ႈလၢင်းၼၢင်းမေး တေၵႂႃႇႁဵၼ်းလိၵ်ႈႁဵၼ်းလၢႆး ၽႄလိၵ်ႈၽႄလၢႆးဝႃႈ တေၵႂႃႇႁဵၼ်းတွပ်ႇသွပ်ႇ ၵဵဝ်ႇလူၺ်ႈလွင်ႈႁေႃႈလူတ်ႉလႃးၵႃးၶီႇဝႃႈ တေၵႂႃႇ ပေႃးဝၢၼ်ႇၵႃႈသွမ်ႈၼႃး ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း။ လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႇၵၼ်လႃးလႃး။ ၵူၺ်းၼႃႇဝႃႈ လိူၼ်လပ်းၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တႆးတဵၼ်းတႆးဢၢင်း တႆးဢၢင်းတႆးတဵၼ်း ၵမ်ႈၼမ်ၼမ်ၵေႃႈ ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်။ မိူၼ်ၼင်ႇၵေႃႉတီႈပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇဝူတ်ႈၵၢမ်ႇဢူၼ်ပိူဝ်ႉၼႄႇ ၽူႈယူႇလီမၢၵ်ႈမီးယဝ်ႉၼႄႇ ဢမ်ႇႁႂ်ႈႁဝ်းလႆႈႁူပ်ႉထူပ်းတၢင်းယုပ်ႈယွမ်း ဢမ်ႇႁႂ်ႈႁဝ်းလႆႈႁူပ်ႉထူပ်းၽေးၶဵၼ်ဢၼ်တရႄႇ ၸဵမ်ဢၼ်ၽေးၵႂႃႇၽေးမႃး ၽေးၵႃးၽေးလူတ်ႉၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢၶျၢင်ႇတၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂႃႇတႃႈပႆတၢင်း ၽေးပဵၼ်မႃးၼႂ်းတိူဝ်ႉ ပဵၼ်မႃးၼႂ်းၼိူဝ်ႉ တိူဝ်ႉမႃးၼႂ်းတပ် ၸပ်းမႃးၼႂ်းပွတ်ႇ ၸွတ်ႇမႃးၼႂ်းပုမ်ၵေႃႈယဝ်ႉ ၽေးယူႇတႂ်ႈတႅပ်း ၽေးမႆႈတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ၽေးၵူႈသမ်ႇၵူႈလွင်ႈၼႆႉ ၼင်ႇႁိုဝ်တေဢမ်ႇလႆႈမႃးၸမ်ၵႃႇယတူဝ်ၶိင်း တင်းယိင်းလႄႈၸၢႆး တင်းၽူဝ်လႄႈမေး မေးလႄႈၽႄ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ဢမ်ႇႁႂ်ႈၽေးၶဵၼ်ဢၼ်တရႄႇၼႄႇ ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမႅၵ်ႇမေႃႇထႃႇ ဢမ်ႇႁႂ်ႈမႃးၸမ် ဢမ်ႇႁႂ်ႈလႆႈမႃးပၼ်ယေႃးၵႃႇ ဢမ်ႇႁႂ်ႈလႆႈမႃးၸမ် ဢုၵ်ႉၸႃႇပိၵ်ႉၸေးႁိူၼ်းယေး ပဵၼ်သတ်းလဵင်ႉႁဝ်း ပဵၼ်ပိၵ်ႉၸေးလူတ်ႉလႃးၵႃးၶီႇ ငိုၼ်းၶမ်းႁဝ်း ယူႇၼႂ်းပၢၼ်ႇငိုၼ်းၵေႃႈယဝ်ႉ ဢမ်ႇႁႂ်ႈလႆႈႁူပ်ႉထူပ်းၽေးၶဵၼ်ဢၼ်တရႄႇၼႆလႄႈ ပေႃးထိုင်လိူၼ်လပ်းမႃး ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ သၢႆၶူၼ်ႁူဝ်ပႅတ်ႈ ပိူၼ်ႈပွင်ႇၸႂ်လီ ပိူၼ်ႈၵေႃႈ ၵျၢင်ႉၵမ်ၼပ်ႉယမ် ႁဵတ်းမႃးယူႇတႃႇသေႇ တီႈပိူၼ်ႈပဵၼ်သထေးလူင် မီးတၢင်းၶိုၼ်ႈယႂ်ႇမၼ်ႈၵိုမ်း ၵွပ်ႈဢီႈသင်ၵေႃႈ ၵွပ်ႈပိူဝ်ႈၸႃႉၸိူဝ်းၼႆႉ ပိူၼ်ႈႁႄႉၵင်ႈ ဢၼ်တီႈႁဝ်းတူၺ်းဢမ်ႇႁၼ် တႃၵူၼ်းႁဝ်းၼႆႉ တူၺ်းဢမ်ႇႁၼ် ပိူၼ်ႈထိုင်ႁႄႉၵင်ႈဝႆႉဢွၼ်တၢင်း ၼင်ႇႁိုဝ်ၽေးၶဵၼ်ဢၼ်တရႄႇၸႃႉၸိူဝ်းၼႆႉ တေဢမ်ႇမႃးတိူဝ်ႉသႂ်ႇႁဝ်း တေဢမ်ႇလႆႈမႃးယႃႉတဝ်ႈၵဝ်းတေႃႇႁဝ်း ၼၼ်ႉၼေႃႈ ပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းလိူၼ်လပ်းၼႆႉ ယႃႇပေလိုမ်းၶႃႈ တႆႈပႅတ်ႈ ပုၵ်ႉၸေႃႇမႃးတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်းၶႃႈသေလႄႈ ႁႂ်ႈႁဝ်းၶႃႈလႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ တႆႈႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး တႆႈတႃႇဝုၼ်ႇပုၼ်ႈၽွၼ်း ႁဝ်းတေယူႇလီမၢၵ်ႈမီးၵႂႃႇၼႃႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင် မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ်း ဢမ်ႇလီ တေၸႃႉၶုတ်းၶုမ်သဝ် လုမ်ႈသဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈသတ်း ဢမ်ႇလီ တေၸႃႉသိုဝ်ႉသတ်းမႃးလဵင်ႉ ဢမ်ႇဝႃႈသတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ပၢႆပေႃးပဵၼ်ဝၼ်းၽီၵိၼ်ၵႂၢႆး ၵႂၢႆးသမ်ႉၶႅၼ်းၼႃႇ ဢမ်ႇလီ တေၸႃႉသိုဝ်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅင်ႈႁူပ်ႉထူပ်းမိူဝ်ႈၼႆႉယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ တၢင်းႁိူင်းပိူင်းသႂ် ၽႃႇတီႇသင်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈဢေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 26 ၼင်ႇပၢတ်ႈသထေး ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇဢႃႇၼႃႇၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ လႆႈၼမ်မိူၼ်ၼင်ႇ လႃႇၸႃႇဢုပ်ႉပိူင်ႇဝၢၼ်ႈမိူင်း မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး ၶႅမ်ႉလီၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈဢေႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသတေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုဝ်းမႃးတၢၼ်ႇၵၼ် ပဵၼ်တႆးၵေႃႉတႆးသေလီတေႃႇၵၼ်။ မိူဝ်ႈၼႆႉလီၶႃႈ လွင်ႈၼႆႉၼေႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢမျၢတ်ႈၼမ်ႉတွၼ်း တီႈပဵၼ်မင်ႇၵလႃႇ လႆႈတဵမ်တေႃႇပေႃးလူၼ်ႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း မိူဝ်ႈၼႆႉလႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ တေႃႇငိုၼ်းၶမ်းပိတ်ႉၸေး ၽၢၵ်ႇဝႆႉၼႂ်းပၢၼ်ႇငိုၼ်း လူတ်ႉလႃးၵႃးၶီႇ ယဝ်ႉၵေႃႈ သိုဝ်ႉတီႈလိၼ်တီႈႁိူၼ်းတီႈယေးၵၼ် ၶႅမ်ႉလီၼႃႇ။ မိူဝ်ႈၼႆႉ သူးတွင်းတိူင်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼေႃႈ မီးသီႇၵျၢပ်ႈႁႃႈၵျၢပ်ႈ ႁႂ်ႈမၼ်းႁွင်ႉၵျၢပ်ႈတီႈႁူၵ်းတီႈၸဵတ်း။ ပွင်ႇလေႃးလႆႈပဵၼ် 10 ၵပ်း 20 ၵပ်း ၵႂႃႇဝၼ်းတၢင်းမိူဝ်းၼႃႈ ပီႈၼွင်ႉႁဝ်းၶႃႈ ပဵၼ်ဝၼ်းႁူဝ်ၶဝ်ႈပႃး သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၼႆႉ လႆႈၵႂႃႇၽိတ်ႈပၢင်း ပူႇၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝဵင်းၵဵင်းမႆႇၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင် မႃးတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ဢမ်ႇၼၼ် ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၵေႃႈလႆႈၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလၢၼ်းၼွႆႉ မႄႈၼႃးၸွၼ်း ၸႃႉၸိူဝ်းၼႆႉၼေႃႈ မႃးပူႇၸေႃႇတီႈမႄႈၸႅမ်ႇ တီႈသႅင်ႇၼွင်ၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း သႅင်ႇၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂႃႇပူႇၸေႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႉၵႂႃႇ ၾႆးလႅင် ၾႆးၶဵဝ်ၾႆးလႅင် တၢင်းတီႈမၼ်းမီးတၢင်းၽႄၼၼ်ႉ ယူႇၽၢႆႇၶႂႃမိုဝ်းၶႃႈ တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ တီႈဝၢၼ်ႈၵျေႃႇလႄး။ ယဝ်ႉၵေႃႈ ပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင် ပီမႃႉၶၢမ်ႇ မီးပီႁင်လၢႆလၢႆ ပေႃႈၸေးလေး ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ ၵေႃႉၵိူတ်ႇပီမႃႉၶၢမ်ႇၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ ၵူၼ်းလုၵ်ႈဝၢၼ်ႈသွၵ်ႉၵျႃႇ ယႃႇပေလႆႈၵၢတ်ႇလႆႈၵျႃႇ ပၢႆပေႃးၼုမ်ႇႁႆႈ ၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉယဵပ်ႇယၢင်ႈၶဝ်ႈၼႂ်း 24 25 ဢမ်ႇၼၼ် ႁဝ်းပွင်ႇၸႅင်ႈလႅင်းလီၵေႃႈ လဵဝ်ဝႃႈ ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇႁဝ်း မၼ်းဢူၼ်ႈမၼ်းပိူဝ်ႉ ႁဵတ်းႁဵင်ၵေႃႈ ပဵၼ်ဢၼ်ႁိူဝ်ႉ ပဵၼ်ဢၼ်ဢူၼ်ႈ ပဵၼ်ဢၼ်ဢွၼ်ႇ ဢမ်ႇႁွၼ်ႇလႆႈၸၢမ်ႇၸေႉၸိမ်ႇငိုၼ်းၶမ်း ၸုၵ်ႈလၢပ်ႈၵေႃႈ ဢမ်ႇမီးႁေပွၵ်ႈ ၸႃႉၸိူဝ်းၼႆႉ ၵမ်းမီးတၢင်းသုၵ်ႉသၵ်ႉ လွင်ႈငိုၼ်းလွင်ႈၶမ်းဝႃႈ လွင်ႈၼႃႈၵၢၼ်ဝႃႈ လွင်ႈတၢင်းယူႇလီဝႃႈ လွင်ႈပေႃႈလွင်ႈမႄႈ လွင်ႈပီႈလွင်ႈၼွင်ႉဝႃႈ ႁဵတ်းလီဢမ်ႇလႆႈလီ လၢတ်ႈလီဢမ်ႇလႆႈလီဝႃႈ ၵျၢမ်ႇလီဢမ်ႇလႆႈလီဝႃႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ဢၵုသူဝ်ႇဢပျၢတ်ႈ မီးဢႃႇၼႃႇ ၼိူဝ်ၼမ်ႉတွၼ်းၽွၼ်းလီ တီႈႁဝ်း ၵုသူဝ်ႇၶွင်ႁဝ်း တီႈႁဝ်းလႆႈႁဵတ်းဢၢင်ႈသၢင်ႈပွင်မႃးၼႆလႄႈ ၶိူဝ်းတႆးႁဝ်း ပိူၼ်ႈထိုင်ႁွင်ႉဝႃႈ ပဵၼ်ပီမႃႉၶၢမ်ႇၼမ်ႉ ဝၼ်းမႃႉၶၢမ်ႇ ပဵၼ်ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဢူၼ်ႈပိူဝ်ႉ ပေႃးထိုင်လိူၼ်လပ်းမႃး ပိူၼ်ႈထိုင် လႄႇၵၼ်လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၼင်ႇႁိုဝ်တေဢမ်ႇလႆႈလူႉလႆႈသုမ်း ၼင်ႇႁိုဝ်တေဢမ်ႇလႆႈတႅၵ်ႇ တေဢမ်ႇလႆႈယၢႆႈ ၼင်ႇႁိုဝ်တေဢမ်ႇလႆႈပၢႆႈပႅတ်ႈၵၼ် ၼင်ႇႁိုဝ်တေဢမ်ႇလႆႈပဵၼ်ႁၢင်ႉပဵၼ်မၢႆႈ တေႃႇၵၼ်ၶႃႈ။ မၼ်းပဵၼ်ပုၼ်ႈၽွၼ်းလီဢေႃႈ။ ၸိူဝ်းၸႃႉၵျၢင်ႉလီၵမ်လီမႃး ၸွင်ႇႁၼ်ၶႃႈ ပိူၼ်ႈမီးၽူဝ်တီႈလီ မေးတီႈလီ ၼႃႈႁိူၼ်းတီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီ တႆးၵေႃႉတႆးသေႇတီႈလီ ၼႃႈၵၢၼ်တီႈလီ ပီတင်းပီတင်း ၶီယၢၼ်တင်းၽၢၼ်ၵေႃႈ ၽၢတ်ႇၼမ်ႉယၢတ်ႇၽွၼ်းလီ ပိူၼ်ႈႁဵတ်းၵၢၼ်လီ ၵွင်းမုင်းၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်း ၽူဝ်လႆႈယူႇၸွမ်းမေး မေးလႆႈယူႇၸွမ်းၽူဝ် တၢင်းလီၵူဝ် တႃႇတေပဵၼ်တေႁိုတ်ႉတေလႃႇ တႃႇတေပဵၼ်တေလႃႇ တေထႃႉတေပွင်ႇ ပေႃးဢမ်ႇမီးဢႃႈၶႃႈ ၼႂ်းပၢၼ်ၵူၼ်း။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်သေလႄႈ ပၢၼ်ပဵၼ်ၵူၼ်း မိူၼ်ၼင်ႇလႆႈယူႇၼႂ်းၼိၵ်ႈပၢၼ်ႇမိူင်းၵူၼ်း ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် လိူၼ်လပ်းၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ၵူၺ်းၼႃႇဝႃႈ လႄႇၵၼ်လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ သၢႆၶူၼ်ႁူဝ်ပႅတ်ႈ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ မွင်ၵေႃႉတႄႉ ပိူၼ်ႈယုမ်ႇယမ် ပိူၼ်ႈၼပ်ႉယမ် ပိူၼ်ႈၵူဝ်းၵၢႆႇ မိူဝ်ႈလႂ်ပေႃးဢမ်ႇပႆႇလႆႈသုမ်း ၵေႃႈဢမ်ႇပႆႇပွင်ႇၸႂ်၊ မွင်ၵေႃႉလႆႈသုမ်းယဝ်ႉ ၵေႃႈတမ်းပႆႇပွင်ႇၸႂ်ၵေႃႈမီး ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝူတ်ႈၵၢမ်ႇၵဝ်ႇ ဢလၢင်းၵုသူဝ်ႇ ၶွင်ပၢၼ်ပဵၼ်ၵူၼ်းၼၼ်ႉၼႃႇ မွင်ၼေႃႈ မွင်ၸၢတ်ႈမွင်ပၢၼ် ပိူၼ်ႈၵေႃႈလၵ်ႉမႃးၵိူတ်ႇၼႂ်းမိူင်းၵူၼ်းလူး။ ၽူႈႁၢမ်ႈၽူႈထိင်းယူႇလႄႈ လၵ်ႉမႃးၵိူတ်ႇ၊ မွင်ပွၵ်ႈယူႇၼႂ်းငႃႈလၢႆးသေလႄႈ လၵ်ႉမႃးၵိူတ်ႇ၊ မွင်ပွၵ်ႈယူႇမိူင်းၼိၵ်ႈပၢၼ်ႇသဝၼ်သေလႄႈ လၵ်ႉမႃးၵိူတ်ႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မွင်ၵေႃႉလၵ်ႉလုၵ်ႉလုင်းမိူင်းငႃႈလၢႆးမႃးၵိူတ်ႇ ၵေႃႈပဵၼ်ဢၼ်မိူၵ်ႈဢၼ်လိူင်ႇၶႃႈ ႁႅမ်ၽႅဝ်ပေႃႈၽႅဝ်မႄႈပုၼ်ႉ ပိတ်ႉပိပေႃႉပေႃႉၽႅဝ်ပေႃႈၽႅဝ်မႄႈပုၼ်ႉ ပေႉၵိၼ်ပေႃႈၵိၼ်မႄႈထႅင်ႈ ပေႉၵိၼ်ပီႈၵိၼ်ၼွင်ႉထႅင်ႈ မၢပ်ႇမႂ် ငိတ်ႉလႆႈငိတ်ႉ မၢပ်ႇလႆႈမၢပ်ႇ မႂ်လႆႈဢဝ် မႂ်လႆႈမႂ် မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ ယၢပ်ႇဢေႃႈ တႃႇတီႈတေလႆႈႁူပ်ႉထူပ်းထုၵ်ႇပၢၼ်ပဵၼ်ၵူၼ်း တႃႇတီႈတေလႆႈယူႇၸေႇၸေႇမေးမေး ၽူဝ်လႄႈမေး မေးလႄႈၽူဝ် တေလႆႈၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႈ ဝူၺ်ႇမဵတ်ႉတႃႇႁူမ်ႈႁွင်ႈ ၵၢင်ၸွင်ႈႁူမ်ႈလူင်ၵၼ် မၼ်းယၢပ်ႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဢလၢင်းၵုသူဝ်ႇၵဝ်ႇ မၼ်းလႆႈႁဵတ်းႁၢင်ႈသၢင်ႈပွင်မႃးလူး လႆႈၵႂႃႇၶိတ်းတူၵ်းၼႂ်းငရၢႆး လႆႈၵႂႃႇတူၵ်းတၢင်းယၢပ်ႇၽိုတ်ႇသေလႄႈ ၽူႈၵုမ်းၽူႈလူလင် ဢမ်ႇတၼ်းလႆႈတူၺ်းလႄႈ လၵ်ႉပၢႆႈမႃးၵိူတ်ႇမိူင်းၵူၼ်းၵူၺ်း။ ၵူၺ်းၼႃႇဝႃႈ ဢပျတ်ႈမၼ်းပႆႇသဵင်ႈ ပီႈၼွင်ႉႁဝ်းၶႃႈ ဢၵုသူဝ်ႇပႆႇသဵင်ႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်းၶႃႈ ပေႃးႁဝ်းလႆႈႁူပ်ႉထူပ်းၺႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼင်ႇႁိုဝ် ဢႃႇၼႃႇ ၼမ်ႉတွၼ်းၽွၼ်းလီ တီႈပဵၼ်ၵုသူဝ်ႇၽွၼ်းလီၼၼ်ႉ တေၼမ်သေ ဢၵုသူဝ်ႇဢပျတ်ႈ ၶိူဝ်းတႆးႁဝ်းၶႃႈ တၢင်းလီတၢင်းမျၢတ်ႈ ႁဝ်းမီးလိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်းလူး တေလႆႈၵျၢမ်းမႃး တႃႇႁဝ်းတေႁူပ်ႉထူပ်းတၢင်းႁိူဝ်ႈပိူင်သႂ် ၸဵမ်မၼ်းတၢင်းဝူၼ်ႉတၢင်းႁဵတ်းတၢင်းလၢတ်ႈ ၸဵမ်မၼ်းပိင်ႇၺႃႇၺၢၼ်ႇၶွင်ႁဝ်း။ ပေႃးထိုင်လိူၼ်လွင်ႈ ၵေႃႈတေလႆႈမီးလိူၼ်လပ်း ဢၼ်လႂ်တီႈဢမ်ႇလီ ႁႂ်ႈမၼ်းလပ်း မၼ်းႁူင်ႈ မၼ်းသုတ်း မၼ်းသဵင်ႈ မၼ်းမွတ်ႇၵႂႃႇၸွမ်းလိူၼ်လပ်း။ ၶိူဝ်းတႆးႁဝ်းၶႃႈ ထိုင်ၼပ်ႉယမ်လိူၼ်မႂ်ႇလိူၼ်လွင်ႈ ၼၼ်ႉၶႃႈယဝ်ႉ။ ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၸႃႉဝႃႇသၼႃႇထိုၵ်ႈတႄႉ ပိူၼ်ႈၵေႃႈၵျၢင်ႉလီၵမ်လီမႃး ပိူၼ်ႈၵေႃႈပဵၼ်ဢၼ်ယူႇၸေႇၸေႇမေးမေး တင်းၽူဝ်တင်းမေး ပၢၼ်ပဵၼ်ၵူၼ်း ပိူၼ်ႈၵေႃႈဢမ်ႇလႆႈမေႃးမေးၵၼ် ဢမ်ႇလႆႈထုပ်ႉ ဢမ်ႇလႆႈပေႃႉၵၼ် ပီႈၼွင်ႉႁဝ်းၶႃႈ။ မၼ်းပဵၼ်ၽွၼ်းလီၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင် ဢၼ်ၼႆႉပိူၼ်ႈပွင်ႇၸႂ်လီၶႃႈ။ ပိူၼ်ႈပုၵ်ႈၸေႃႇၵူဝ်းၵွႆႇမႃး ပၢၼ်ၼႆႉလႆႈၸူၵ်ႈလႆႈလၢပ်ႈထႅင်ႈ ၵေႃႉတီႈပဵၼ်ၽူဝ် ဢမ်ႇလႆႈ ပေႃးၸေးလေး ၶႃႈႁဝ်းတႄႉ ၵူမ်ႈၵွမ်ႈၼွမ်းဝႆႈ ယွၼ်ႉဢၼ်ၼႆႉဝႃႈ မေးႁဝ်းတႄႉ မၼ်းတႆႈတႃႇသေႇၶႃႈ။ မိူဝ်ႈပူၼ်ႉမႃးၼႆႉ တႆႈမႃး 6 လိူၼ်ၼႆႉ ၶႃႈႁဝ်းဢမ်ႇၵူမ်ႈၵွမ်ႈၼွမ်းဝႆႈၸွမ်း။ ၵူၺ်းၼႃႇဝႃႈ မၼ်းတႆႈမႃး 6 လိူၼ် ၵမ်းလႆႈ 5000 ဝႃႈ ၵမ်းလႆႈႁူဝ်သွင်းဝႃႈ ၵမ်းလႆႈပဵၼ်သၢမ်သီႇသွင်းဝႃႈ ႁဵတ်းၵႂႃႇႁဵတ်းမႃး မိူဝ်ႈလဵဝ် ပွင်ၵုသူဝ်ႇၸွမ်းမေးဝႃႈ ဢမ်ႇႁတ်းၼႄးသင်ဝႃႈ။ ၼၼ်ႉလူး ၵွပ်ႈပိူဝ်ႈမိူဝ်ႈပူၼ်ႉမႃး တၢင်းမိူၵ်ႈတၢင်းလိူင်ႇၼၼ်ႉၼႃႇ တိုၵ်ႉမႃးသၢၼ်ၶတ်းယူႇလူး။ ဢၵုသူဝ်ႇ တိုၵ်ႉမႃးသၢၼ်ၶတ်းယူႇ ဢမ်ႇၶႂ်ႈၵူမ်ႈ ဢမ်ႇၶႂ်ႈၵွမ်ႈ ဢမ်ႇၶႂ်ႈၼွမ်း ဢမ်ႇၶႂ်ႈဝႆႈ ဢမ်ႇၶႂ်ႈတႆႈ မိူၼ်ၼင်ႇပိူၼ်ႈ။ ၵမ်းၼႆႉမႃးပဵၼ်ႁိုဝ်လႃႇ ၵေႃႉတီႈမေးၼၢင်းပုၵ်ႈၸေႃႇတႆႈမႃးၵူႈလိူၼ်လိူၼ် လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ ႁဵတ်းၵႂႃႇႁဵတ်းမႃး လႆႈႁွႆႈသၢႆၶေႃးသွႆးၵဵဝ်ႇ လႆႈၶီႇၵႃးမႂ်ႇ ၵေႃႈၵွပ်ႈပိူဝ်ႈၽႂ်လႃႇၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝၢင်းၽႂ်ၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် ပွင်ႇၸႂ်လီၶႃႈ။ ပိူၼ်ႈၵႂႃႇပုၵ်ႈၸေႃႇၶွင်တႄႉတႄႉ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်းၶႃႈ တီႈသႅင်ႇၸရိယႃႇသိင်ႇၵိူဝ်ႇ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၼိုင်ႈၸုမ်းၵေႃႈ ၶျွင်းတူၺ်းၼႂ်းထူင်ၶႃႈ တေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉ တူၺ်းငဝ်းလႆမႃးပႃး။ တဵၼ်းၼိုင်ႈၸုမ်း တေမီးသွင်လႅမ်ႈ၊ လႅမ်ႈၼိုင်ႈၵေႃႈ တေယႂ်ႇမွၵ်ႈၶႅၼ်သွၵ်ႈ လုၵ်ႈဢွၼ်ႇတိုၵ်ႉၵိူတ်ႇမႂ်ႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယၢမ်းလႅမ်ႈမၼ်းယႂ်ႇၼႃႇ ႁဝ်းတႆႇပွၵ်ႈၼိုင်ႈၵေႃႈ တေသုတ်းတေသဵင်ႈပုၼ်ႉၼေႃႈ။ မွင်တီႈမွင်တၢင်းၵေႃႈ 5 ၼႃႇရီ 6 ၼႃႇရီ ၸွင်ႇၵွႆႈသုတ်း ၸွင်ႇၵွႆႈသဵင်ႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵူဝ်းၵႆႇတႆႈ ၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ ဢမ်ႇလီတႆႈၼိူဝ်ၶဵင်ႇၽြႃး ၾႆးမၼ်းၵျၢမ်း ၵူဝ်ႁုမ်းၶဵင်ႇၽြႃးၼေႃႈ ပီႈၼွင်ႉႁဝ်းၶႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ တၢင်းပဵင်းလူင် လၵ်းတႅင်ႇ ပုၵ်ႈၸေႃႇလႆႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇ ပဵင်းလူင်ၼၼ်ႉၶႃႈ။ ပေႃးၼႂ်းဝဵင်း ဝဵင်းႁႅင်ၶႃႈဢေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇၼေႃႈ။ ပီႈၼွင်ႉတၢင်းမႄႈသူၺ် ပွင်ႇၸႂ်လီ၊ ပီႈၼွင်ႉၵဵင်းႁၢႆး ပီႈၼွင်ႉမႄႈသၢႆ ပွင်ႇၸႂ်လီၶႃႈ။ ပိူၼ်ႈၵျၢင်ႉၵမ်ၼပ်ႉယမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ပီႈၼွင်ႉတၢင်းမႄႈသူၺ် ၵႂႃႇပုၵ်ႈၸေႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃး ပုၵ်ႈၸေႃႇတီႈမႄႈထဝ်ႈၵီႇၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းသင်လီၶႃႈ ဢမ်ႇလီႁဵတ်းသင်။ လႆႈၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းႁဝ်းၶႃႈ တီႈယူႇတၢင်းၶူးမိူင်းၵဵင်းမႆႇ တီႈယူႇတၢင်းလွႆသၵဵတ်း တီႈယူႇတၢင်းမႄႈၸူဝ်ႈသၼ်သၢႆး ယွၼ်းၼမ်ႉၵႂၢမ်းၶွင် ၼၢင်းသႅင်ငူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃႈၶႃႈ ၸူမ်းတႄႉတႄႉၶႃႈ ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးႁႂ်ႈၼင်ႇၼႆတႄႉ ဢႃႇယွႆႇၼမ်သေ 40 50 ၶိုၼ်ႈပႃႈၼိူဝ်ၼႆႉၵေႃႈ ၵႂၢမ်းတၼ်းၼေႃႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ဢႃႇယွႆႇတႅမ်ႇသေ 40 ၼႆႉၵေႃႈ ၵႂႃႇတၼ်းယူႇ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလူဝၼ်းတၼင်းၼူၺ်ႇ ဝၼ်းတိတ်ႉၼေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႄႈ ထူင်ပႅၵ်ႇတိုၵ်းပႅၵ်ႇ တီႈတေႁွမ်သိမ်းငိုၼ်းၶမ်းပိတ်ႉၸေးႁဝ်းၶႃႈ တေႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ႁၢင်ႈၶိူင်ႈႁဝ်း ၼုင်ႈၶူဝ်းလဵင်းႁဝ်း ပိူၼ်ႈလႄႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တူဝ်ႈတွၼ်ႈၵႂႃႇၼႃႈ လႄႉၵၼ်သုင်းသွင်ၸႂ်သီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင်ႈ တီႈႁွမ်ပွင်ၼမ်လိူင်ႇလၢႆး လႄႉၵၼ်သုင်းသွင်ၸႂ် သီၶၢဝ် သီၶၢဝ်ထဝ်ႈ သီလမ်။ ပေႃးလွင်ႈမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လႄႉၵၼ်သုင်းသွင်ၸႂ် သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈ သီၶမ်း ၵူၼ်းတၼင်းၼူၺ်ႇ ဝၼ်းတိတ်ႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႉၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃႇ ၶူးဝႃးၸဝ်ႈႁဝ်းၶႃႈ ၶွင်မီးၵႃႇထႃႇတူဝ်တႅမ်ႈ မီးၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃႇတႄႉတႄႉ ၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ်ယဝ်ႉ ၽိတ်ႈပၢင်းမိူဝ်းဝႆႉပၼ် တီႈလဵဝ်ၵူၺ်းၶႃႈ ယူႇတီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်ႈ ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇတီႈ လဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ်ၼၼ်ႉ ပုၵ်ႉၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼွၵ်ႈဝဵင်း တၢင်းဝဵင်းၶျႆး ၵႂႃႇတီႈဝၢၼ်ႈလၢႆး တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ် ပွၵ်ႉ 3 သွႆး 3 တီႈႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ၼႂ်းၽွင်းယၢမ်းၸမ်ၸမ်ၼႆႉၵေႃႈ တေမီးဝၼ်းၵျႃႇသပတေး ဝၼ်းၽတ်းတီႈ 9 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 ၵျႃႇသပတေး ဝၼ်းၽတ်းတီႈ 16 ၼႆႉလႆႈလီၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ်ၼေႃႈ။ ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ မီးဝၼ်းတီႈ 9 ဝၼ်းတီႈ 12 ဝၼ်းတီႈ 14 ဝၼ်းတီႈ 16 ၶၢႆႉၼႃႈၵၢၼ် လူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇလႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ ပေႃးယူႇတၢင်းလိူဝ်လွႆ ဝဵင်းပၢင်မၢၵ်ႇၽႃၵေႃႈ ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ပုၵ်ႉၸေႃႇလႆႈတီႈသႅင်ႇၵႃႇၽီႇၸၢင်ႉထႆးလႄႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ တီႈၵႃႇၽီႇၸၢင်ႉထႆးၵေႃႈ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်းၶႃႈၼေႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၶဝ် ပုၵ်ႉၸေႃႇၵူဝ်းၵွႆႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပေႃးၼႂ်းဝဵင်းၶုၼ်ယူမ်းၶဝ် ပုၵ်ႉၸေႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွင်ႈမုၼ်ႇၸႂ်ပၼ်ထႅင်ႈဢိတ်းၼိုင်ႈၶႃႈ ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉတၢင်းမိူင်းပွၼ်ႇ ၶုၼ်ယူမ်း ပီႈၼွင်ႉႁဝ်းၶႃႈ တၢင်းလမ်းပၢင်း ၸိူဝ်းၸႃႉထွမ်ႇယိၼ်းယူႇတၢင်းၼႃႈၾဵတ်ႉပုၵ်ႉ တုၵ်းယွၼ်း ၼမ်ႉၵႂၢမ်းမွင်တေႃႇဢူး ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈ ၸူမ်းသိူဝ်းတႄႉတႄႉၶႃႈ။ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈၼေႃႈ ပူႇၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေၵူဝ်းၵွႆႇတႆႈ 8 ဝၼ်း ဢၢင်ႇၵႃႇတီႈ 7 လႄႈ တႃႇတီႈတေတႆႈဢဝ်ၶိုၼ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 9 ၼႂ်းဝဵင်းလမ်းပၢင်းၵေႃႈ ပူႇၸေႃႇလႆႈတီႈလဵဝ်ၶႃႈ တီႈသႅင်ႇ မႄႈပႃႈမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ပထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 6 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈဢေႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 5 လွင်ႈ 13 ၶမ်ႈ ပေႇၵူႇၸဵင်ႇၼႃႈမိူင်းၶႃႈ။ ပီၼေႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ပီၼၵႃးၶမ်း။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ ၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ တီႈႁဝ်းပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ ၵေႃႈႁဵတ်းလႆႈယူႇၶႃႈ။ ပေႃးလိူၼ် 5 ပဵၼ်လိူၼ်မႃႉၶၢမ်ႇၵူၼ်း ၵျႃႇတေႇလႄႈ ၸၼေႇ ၸၼေႇလႄႈ ၵျႃႇတေႇၽတ်းလႄႈ သဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇႁဵတ်းႁႅၵ်ႈၺႃး သွင်လုၵ်ႈဝၼ်းၼႆႉ။ ၵူၺ်းၼႃႇ မိူဝ်ႈၽုၵ်ႈတႄႉ ဢမ်ႇလီၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ဢမ်ႇလီယွၼ်းတၢင်းၸွႆႈထႅမ်တေႃႇပိူၼ်ႈ ဢမ်ႇလီတိူင်ႇပၢင်ႇလွင်ႈၼႃႈၵၢၼ်တေႃႇပေႃႈလဵင်ႉမႄႈလဵင်ႉ ၵမ်းပိူၼ်ႈတေႁိုတ်း ပိူၼ်ႈတေဢဵၵ်ႇသႂ်ႇႁဝ်း။ တၢင်းတီႈဢမ်ႇလီတူၵ်းသႂ်ႇ ယူႇၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈပေႃႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉ ဢွၵ်ႇၵႂႃႇၵႃႉမိူင်းၵႆ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ ၸႃႉၸိူဝ်းၼႆႉၼေႃႈ။ ပီႈၼွင်ႉတၢင်းမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈၼေႃႈ။ ဝၼ်းလိူၼ် 5 လပ်းတႆႈပႅတ်ႈ ယဝ်ႉၵေႃႈ ၵျႃႇသပတေး ဝၼ်းၽတ်းတီႈ 9 တႆႈဢဝ်ၶႃႈ။ ဝၼ်းတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇၶႃႈ။ မိူင်းတႆးႁဝ်းၶႃႈ လွႆလႅမ် ပၢင်လူင် တွင်ႇၵျီး တႄႉ ဝၢၼ်ႈႁၢတ်ႇၼႃးၵုင်း ယဝ်ႉၵေႃႈ ပီႈၼွင်ႉတၢင်းလၢႆးၶႃႈ မိူင်းၵိုင် မွၵ်ႇမႆႇလၢင်းၶိူဝ်း ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇတီႈတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၽုၵ်ႈၼၼ်ႉၵေႃႈ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 27 ၸီႇဝ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵၢၼ်ၵျွင်းႁွင်ႈဝတ်ႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႇ 5 ၸိုဝ်ႈသူၽႂ် ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇလႆႈယူႇၶႃႈ။ လွင်ႈၽုၵ်ႇလွင်ႈသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃႇ 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇတီႈတေတႅပ်းသိုဝ်ႉမႆႉ လႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူၶႅပ်းတိၼ်လႆႈလီဢေႃႈ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇလႆႈယူႇၶႃႈ။ ပေႃးလွင်ႈၼႆႉ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈပႆႇလီတႆႈၼေႃႈ တႆႈပႅတ်ႈၵၼ်ဝၼ်းမိူဝ်ႈႁိုဝ်းၶႃႈ ဢၢင်ႇၵႃႇတီႈ 7။ ယဝ်ႉၵေႃႈ ဝၼ်းၵျႃႇသပတေး ဝၼ်းၽတ်းတီႈ 9 ၸင်ႇၵွႆႈတႆႇဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈႁဝ်းၼႆႉၵႂႃႇၼႃႈ ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီးသေလႄႈ ယူႇတူၵ်းဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ်ၵေႃႈယဝ်ႉ ႁႂ်ႈပိူၼ်ႈမီးတၢင်းမဵတ်ႉတႃႇဢီးလူသေလႄႈ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ႁႂ်ႈၵေႃႉ မီးမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးသေလႄႈ သိုပ်ႇထွတ်ႈသၢႆၸႂ် ၸိူဝ်ႉၶိူဝ်းဢသၢၵ်ႈ ပီႈၼွင်ႉတႆး ယူႇၸွမ်းၵႂႃႇၼႂ်းၵမ်ႇၽႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။